မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 10 ဢွၵ်ႇထူဝ်ႇပႃႇ ပီ 2025 ၶၢဝ်းယၢမ်းႁူဝ်ၶမ်ႈ 6 မူင်းၶႃႈၼႃႇ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ၶၢဝ်ႇၶိုတ်းတၼ်းႁဝ်းၶႃႈ။ ႁူဝ်ၶမ်ႈၼႆႉ မႃးတႄႇထွမ်ႇၸွမ်းၵၼ်ၶႃႈ။ ယွၼ်းၼွမ်းတႄႉတႄႉဝႃႈဝႃႈၶႃႈၼႃႇ။ ယွၼ်းၼွမ်းတွၼ်ႈတႃႇၶၢဝ်ႇမိူဝ်ႈၸဝ်ႉ ၶႃႈလူၸိုဝ်ႈတဵမ် RCSS ၽိတ်းၵႂႃႇၶႃႈၼႃႇ။ တေလႆႈလၢတ်ႈဝႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ၶႃႈၼေႃႈ။ ၵူၺ်းၵႃႈ လၢတ်ႈၽိတ်းၵႂႃႇဢိတ်းၼိုင်ႈ ယွၼ်းၼွမ်းၶႃႈၼႃႇ။ မိူဝ်ႈပွင်ႇဝၢင်းလႂ်ၵေႃႈ ၸၢင်ႈၽိတ်းယူႇ။ ပေႃးဝႃႈ ၶႃႈတေမွတ်ႇပႅတ်ႈသမ်ႉ ၶႃႈသေလၢႆ လွင်ႈတၢင်းမၼ်း ၵူႈဢၼ်ၵူႈမဵဝ်းသမ်ႉမႅၼ်ႈယူႇ မၼ်းၵႂႃႇၽိတ်းပႅတ်ႈတီႈၼၼ်ႈ။ ၼၼ်ႉၵေႃႈလႄႈ တေမီးၶွမ်းမႅၼ်ႉတင်းၼမ်ၶႃႈၼႃႇ ၶဝ်ႈမႃးပၼ်ၾၢင်ႉ ၶဝ်ႈမႃးမူၼ်ႉမႄး ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ မႄႈၶွင်ၶႃႈၼႃႇ တီႈဝဵင်းသျွႆႇၺွင်ႇ မိူင်းတႆးပွတ်းၸၢၼ်းၼႆႉၶႃႈ။ တေမီးၸဝ်ႈ တေလႆႈဝႃႈ ၸဝ်ႈသင်ႇၶႃႇပႃးၼိုင်ႈၼႆႉၶႃႈၼေႃႈ။ ႁဵတ်း တေလႆႈဝႃႈ ၸုမ်ႈၶႃႈၼႃႇ တသႆးတူင်းၶႃႈၼေႃႈ ႁဵတ်းၸုမ်ႈပွမ်ႁေၵေႃႈ လဝ်ႈယွၼ်းဢဝ်တီႈလိၼ် ဢၼ်ၵူၼ်းဝၢၼ်ႈၶဝ်ဢမ်ႇႁၼ်ထိုင်ၸွမ်းၼၼ်ႉႁေ ဢဵၼ်းမႃးႁဵတ်း ၽုၺ်ႇတႃႇပၢင်တြႃးထႅင်ႈ ဝႃႈၼႆၶႃႈၼေႃႈ။ ဢၼ်ၼႆႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇလႆႈႁူႉၸွမ်း၊ ၵူၼ်းၼႂ်းပွၵ်ႉၼႂ်းယွမ်ႇ ပူႇၵၢင်ႉပူႇၵႄႇၵေႃႈ ဢမ်ႇလႆႈႁူႉၸွမ်းၼႆၶႃႈၼႃႇ။ ၸုမ်ႈၼႆႉၵေႃႈ မၼ်းႁဵတ်းမႃးႁင်းၵူၺ်းဢဝ် ပဵၼ်ဢၼ်ပွမ် ပွမ်တူဝ်ပဵၼ် တေလႆႈဝႃႈ ပဵၼ်ႁူဝ်ၼႃႈသင်ႇၶႃႇ တီႈဝဵင်းသျွႆႇၺွင်ႇႁေၵေႃႈ လဝ်ႈယွၼ်းၵႂႃႇ ဝႃႈၼႆၶႃႈ။ ယၢမ်းတေႃႈလဵဝ် ၵူၼ်းဝၢၼ်ႈလႄႈ ၽၢႆႇၸဝ်ႈၼႃႈတီႈၶဝ် လႆႈႁူမ်ႈပွင်ၵၼ်သေၵေႃႈ ႁၢင်ႈႁႅၼ်း တေဢဝ်လွင်ႈတၢင်းၽိတ်းမၼ်းၸဝ်ႈၵႂႃႇ ဝႃႈၼႆၶႃႈၼႃႇ။ ၸဝ်ႈဢၼ်ႁၢင်ႈႁႅၼ်း ဢဝ်ၸုမ်ႈပွမ်ႁေၵေႃႈ တေဢၢၼ်းယွၼ်းဢဝ်တီႈလိၼ် ႁႂ်ႈပေႃးပဵၼ်တီႈလိၼ်သႃႇသၼႃႇၵႂႃႇၼႆႉ ၸိုဝ်ႈႁွင်ႉဝႃႈ ပွႆႉမၼ်းၸဝ်ႈႁွင်ႉဝႃႈ ဢူးပိၺ်ႇၺႃႇၼၼ်ႇတ ၼႆၶႃႈၼေႃႈ။ ယူႇတီႈ ဝဵင်းသျွႆႇၺွင်ႇၶႃႈၼႃႇ။ ဢၼ်မၼ်းၸဝ်ႈၶႂ်ႈဢဝ်မႃးႁဵတ်းပဵၼ်တီႈလိၼ်သႃႇသၼႃႇၼႆႉတႄႉၵေႃႈ လွၵ်းတီႈလိၼ်မၢႆ 778, လွၵ်းတီႈလိၼ်မၢႆ 57 ဢၼ်မီးတီႈၼိူဝ်သဵၼ်ႈတၢင်းယၢၼ်ႇမဵဝ်းဢွင်ႇ ဝဵင်းသျွႆႇၺွင်ႇ ဝႃႈၼႆၶႃႈ။ ၼႆႉၵေႃႈ မိူဝ်ႈတၢင်းတႄႉၵေႃႈ တေပဵၼ်တီႈလိၼ်ၵူၼ်းၼႂ်းပိုၼ်ႉတီႈၶႃႈၼႃႇ။ ဝၢႆးၼႆႉမႃးၵေႃႈ ၸဝ်ႈၶွင်တီႈလိၼ်ၼႆႉၵေႃႈ ယိူင်းၸူး ႁႂ်ႈမၼ်းပေႃးပဵၼ် လႆႈပဵၼ်သႃႇသၼႃႇ တီႈလိၼ်သႃႇသၼႃႇၼႆသေၵေႃႈ လူႇတၢၼ်းၶႃႈ။ ၵူၺ်းၵႃႈဝႃႈ လွင်ႈတၢင်းဢၼ်ၸဝ်ႈၵႂႃႇလဝ်ႈယွၼ်း ႁႂ်ႈပေႃးပိုတ်ႇလႆႈပၢင်တြႃးၸိူဝ်းၼႆႉတႄႉ ၸဝ်ႈၶွင်တီႈလိၼ် ဢမ်ႇလႆႈႁူႉၸွမ်း ဝႃႈၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ယၢမ်းတေႃႈလဵဝ် ပဵၼ်လွင်ႈသုၵ်ႉသၵ်ႉသေ ၽၢႆႇၸဝ်ႈၼႃႈတီႈၶဝ်ၵေႃႈ ႁူမ်ႈပႃးၽၢႆႇၸုမ်းသင်ႇၶၸဝ်ႈ ဝဵင်းသျွႆႇၺွင်ႇ လႄႈ မိူင်းတႆးပွတ်းၸၢၼ်းၶဝ်ၵေႃႈ ႁူမ်ႈၵၼ် တေဢဝ်တၢင်းၽိတ်းၵႂႃႇ ဝႃႈၼႆၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ဢၼ်မိူဝ်ႈၸဝ်ႉၼၼ်ႉၶႃႈၼႃႇ။ မိူဝ်ႈၼႂ်ၼႆႉ ၵၢင်ၼႂ် 7 မူင်းပၢႆပၢႆ တီႈၼမ်ႉတူႈၼႆၶႃႈၼႃႇ၊ ဝဵင်းၼမ်ႉတူႈၶႃႈၼေႃႈ၊ မိူင်းတႆးပွတ်းႁွင်ႇ ၺႃးပွႆႇမၢၵ်ႇၵႂႃႇၼၼ်ႉၶႃႈၼႃႇ။ ၶႃႈၵေႃႈလူၵၼ်ၵႂႃႇ မိူဝ်ႈၸဝ်ႉၼၼ်ႉ။ မိူဝ်ႈၸဝ်ႉၼၼ်ႉတႄႉၵေႃႈ ႁဝ်းၶႃႈပႆႇလႆႈႁူႉဝႃႈ ၸိုဝ်ႈသဵင်ၶဝ် ပဵၼ်ၽႂ်ၼႆၶႃႈၼေႃႈ။ ႁူႉလႆႈဝႃႈ ပဵၼ်ပီႈၼွင်ႉဝဵင်းၵျွၵ်ႉမႄးၵူၺ်းၼႆ။ ယၢမ်းတေႃႈလဵဝ် သိုဝ်ႇၶၢဝ်ႇသျွႆႇၽီႇမီႇၶဝ်ၵေႃႈ တႅမ်ႈတၢင်ႇမႃးဢဝ်ၶႃႈဝႃႈ ပဵၼ်ၸိူဝ်းၽႂ်လၢႆလၢႆလႃႇၼႆ။ ၸိုဝ်ႈ ၶႃႈတေယွၼ်းလူၸွမ်းၸိုဝ်ႈ မၼ်းတႅမ်ႈဝႆႉလိၵ်ႈမၢၼ်ႈၶႃႈၼႃႇ။ ၶႃႈတေယွၼ်းလူၸွမ်းၸိုဝ်ႈၼၼ်ႉၶႃႈၼေႃႈ။ ၸိုဝ်ႈႁွင်ႉဝႃႈ တေႃႇမႆးၼႆၶႃႈ၊ တေႃႇဢေးႁွမ်၊ ဢူးဢၢႆႈသိၼ်ႇ သၢမ်ၵေႃႉၼႆၶႃႈၼႃႇ။ ဢၼ်လုၵ်ႉဝဵင်းၵျွၵ်ႉမႄး ပၢႆႈၽေးႁေၵေႃႈ ၵႂႃႇၺႃး ၽေးမၢၵ်ႇႁေၵေႃႈ လူႉတၢႆၵႂႃႇၼႆ။ ထႅင်ႈၵေႃႉၼိုင်ႈသမ်ႉ ပဵၼ်ၵူၼ်းဝဵင်းၼမ်ႉတူႈၶႃႈ၊ ၸိုဝ်ႈႁွင်ႉဝႃႈ မႃးဢဝ်မျၢတ်ႈၼႆၶႃႈၼေႃႈ။ ၼႂ်းၵႃႈဢၼ်လႆႈမၢတ်ႇၸဵပ်းၵႂႃႇၸိူဝ်းၼၼ်ႉတႄႉၵေႃႈ ပဵၼ်လုၵ်ႈဢွၼ်ႇၼိုင်ႈၵေႃႉ ၽူႈၸၢႆးသၢမ်ၵေႃႉ လႄႈ ၼၢင်းယိင်းသွင်ၵေႃႉၼႆၶႃႈ။ ၸႃႉဢၼ်လူႉတၢႆၵႂႃႇၸိူဝ်းၼႆႉတႄႉၵေႃႈ လႆႈဝႃႈ ဢႃႇယု 40 ပီ 50 ပီ ယဝ်ႉၵေႃႈ 60 ပီၼႆၶႃႈၼေႃႈ။ သၢမ်ၵေႃႉၼႆၶႃႈၼႃႇ။ ၼႆႉၵေႃႈ ပဵၼ်ၸႂ်ဢမ်ႇလီတႄႉတႄႉဝႃႈၶႃႈၼႃႇ။ ယွၼ်းသူးႁႂ်ႈၶႂၼ်ငဝ်းသူၸဝ်ႈ ၽႅဝ်တီႈၵတ်းတီႈယဵၼ်သေၵမ်းၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈ သိုပ်ႇမႃးထွမ်ႇတူၺ်း ၸဝ်ႈၵႃး ဢၼ်ႁေႃႈလူတ်ႉသဵၼ်ႈဝဵင်းလိူဝ်ႇ လႄႈ ၵျွၵ်ႉမႄးၼၼ်ႉတႄႉ ၵမ်ႈၽွင်ႈတႄႉၵေႃႈ လၢတ်ႈမႃးဝႃႈ လုၵ်ႉတီႈဝဵင်းလိူဝ်ႇ ထိုင်ဝဵင်းၵျွၵ်ႉမႄး ယၢမ်းတေႃႈလဵဝ်ၼႆႉ ၵႂႃႇလႆႈမႃးလႆႈ ၸွမ်းသဵၼ်ႈတၢင်းလူင် လႆႈလီလီယဝ်ႉ ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼႂ်းပိုၼ်ႉတီႈဝႆႉၶႃႈၼႃႇ၊ ဢမ်ႇၸႂ်ႈသိုဝ်ႇၶၢဝ်ႇတီႈလႂ်။ ဢၼ်ၼႆႉၵေႃႈ ၶႃႈၵေႃႈ ဢမ်ႇပေႃးမၼ်ႈၸႂ်ၵႃႈႁိုဝ်။ ၵူၺ်းၵႃႈဝႃႈ ၼင်ႇႁိုဝ်မၼ်းတေလႆႈပဵၼ်ၶၢဝ်ႇ တွၼ်ႈတႃႇပီႈၼွင်ႉၶဝ် ၸႃႉၸိူဝ်း လူဝ်ႇဢွၵ်ႇတၢင်းႁႃႉ လူဝ်ႇပွၵ်ႈမႃးၶိုၼ်း ဝဵင်းၵျွၵ်ႉမႄးႁႃႉ ၸိူဝ်းၼၼ်ႉ ႁႂ်ႈလႆႈပဵၼ်ၶေႃႈမုၼ်းဢွၼ်ႇတွၼ်ႈၼိုင်ႈၼႆသေ မႃးလူၵႂႃႇၶႃႈ။ လူပၼ်ၼၼ်ႉၼႃႇၼေႃႈ။ ဢၼ်ၼႆႉ ႁႂ်ႈမၼ်းပေႃးယိုၼ်ယၼ်လႆႈ ႁႂ်ႈမၼ်းပေႃးၼႄႉၼွၼ်း ႁူဝ်ပၢၵ်ႇတဵမ်ၼၼ်ႉတႄႉ ပီႈၼွင်ႉၶဝ်ထၢမ်တူၺ်းလႆႈ ဢၼ်ၵူၼ်းႁူႉၸၵ်း တီႈဝဵင်းလႄႈ ၸိူဝ်းၼႆႉၶႃႈၼႃႇ။ ၸဝ်ႈၵႃးၶဝ်တႄႉၵေႃႈ လၢတ်ႈဝႃႈ ဢမ်ႇဝႃႈဝဵင်းလိူဝ်ႇ ပၢင်ႇဢူး ၼွင်ၶဵဝ် ၵျွၵ်ႉမႄး ၵႃးလူတ်ႉၵႃး ဢၼ်ယၢမ်ႈၵဵပ်းဝႆႉၵႃး ၸိူဝ်းၼၼ်ႉၵေႃႈ တေလူတ်းယွမ်းပၼ်ၶိုၼ်းသေ ၶဝ်ႈဢွၵ်ႇလႅၼ်ႈၵူႈဝၼ်းၼၼ်ႉၶႃႈၼႃႇ။ ၼၼ်ႉၵေႃႈပဵၼ်ၶၢဝ်ႇလီတွၼ်ႈတႃႇပီႈၼွင်ႉဝဵင်းၵျွၵ်ႉမႄးႁဝ်းၶဝ် ၸႃႉဢၼ်ၶႂ်ႈၵႂႃႇဝဵင်းလိူဝ်ႇသင်သင် လႆႈသဵင်ႈငိုၼ်းၼမ်မႃး ဢမ်ႇႁူႉပေႃးၶၢဝ်းတၢင်းၵႃႈႁိုဝ်ၼၼ်ႉၶႃႈၼေႃႈ။ ၼၼ်ႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ သျၢၼ်းၼိဝ်း ဢၼ်ၶႃႈပႆႇလႆႈလူပၼ်ပီႈၼွင်ႉၶဝ်ၼႃႇ။ ၼႂ်းၶၢဝ်းတၢင်း 10 ဝၼ်း မိူင်းတႆးလႄႈမိူင်းမၢၼ်ႈ ပတ်းပိုၼ်ႉ ၾူၼ်ၸၢင်ႈတူၵ်းၼမ်ထႅင်ႈ ႁႂ်ႈၾၢင်ႉပေႉၼမ်ႉၼွင်ထူမ်ႈ။ တီႈၼႂ်းဢၢဝ်ႇပၢင်ႇလၢႆႇပင်းလႃး မီးလူမ်းလႅင်ႉဢွၼ်ႇသွင်ဢၼ် ၸၢင်ႈႁႅင်းယႂ်ႇမႃးလႄႈ ၼႂ်းႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉ မိူင်းမၢၼ်ႈ မိူင်းတႆးပတ်းပိုၼ်ႉ ၸၢင်ႈမီးၾူၼ်တူၵ်းႁႅင်းလႄႈ ႁႂ်ႈၾၢင်ႉလွင်ႈၼမ်ႉထူမ်ႈၼမ်ႉၼွင်ၼႆ ၾၢႆႇလမ်းၶၢတ်ႈၾႆးၾႃႉလႃႇသီႇ ပိုၼ်ၽၢဝ်ႇဝႆႉၼင်ႇၼႆ။ ၼႂ်းဝၼ်းထီႉ 1 ထိုင်ဝၼ်းထီႉ 10 လိူၼ် 10 ပီ 2025 ၼႆႉ ၾူၼ်ၸၢင်ႈတူၵ်းႁႅင်း ၼႂ်းတိူင်းၼေႇပျီႇတေႃႇ၊ တိူင်းတႃႈၵုင်ႈ၊ တိူင်းပႃႇၵိူဝ်၊ တိူင်းၸႄႈၵႅင်း၊ တိူင်းဢေႇရႃႇဝတီႇ၊ မိူင်းၶၢင်၊ မိူင်းယၢင်းလႅင်၊ မိူင်းယၢင်းၽိူၵ်ႇ၊ မိူင်းမွၼ်း၊ တိူင်းတႃႈလိူဝ်ႇ၊ တိူင်းမၵူၺ်း၊ တိူင်းၸႄႈၵႅင်းပွတ်းတႂ်ႈ၊ တိူင်းတၼင်းသႃႇရီႇ၊ မိူင်းၶျၢင်း၊ မိူင်းရၶႅင်ႇ ဢိၵ်ႇပႃး ၼႂ်းမိူင်းတႆး ၸိူဝ်းၼႆႉ ဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ယွၼ်းပၼ်ၾၢင်ႉထိုင်ပီႈၼွင်ႉၶဝ်ၵေႃႈ တေဢွၵ်ႇၶၢဝ်းတၢင်း ၶၢဝ်းတၢင်း ၶၢဝ်းၾူၼ်ၼႆႉၵေႃႈ ထွမ်ႇလီလီယဝ်ႉ ၸင်ႇၵွႆႈဢွၵ်ႇၶႃႈၼေႃႈ။ ၽေးၵိုင်ႉၵၢင်ႉၵေႃႈ ပဵၼ်ၼမ်ၼႃႇၶႃႈ။ လိၼ်ၵူၼ်ႇ ၼမ်ႉထူမ်ႈၼႆႉ လႆႈငိၼ်းယူႇၵူႈဝၼ်းၶႃႈၼႃႇ ဝူင်ႈဝၢင်းၼႆႉ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ ဢၼ်ပဵၼ်ၵႂႃႇတီႈၼွင်ႁၢႆးယႃႈၼႆႉၶႃႈၼႃႇ။ ၾူၼ်လူမ်းလႅင်ႉၶဝ်ႈၼွင်ႁၢႆးယႃႈ ၾႃႉၽႃႇႁိူၼ်း ၾႆးမႆႈ လူႉသုမ်းတင်းလင် ႁၢင်ႈသႃႇၶမ်းၵေႃႈလူမ်ႉ။ ၼႂ်းဝၼ်းထီႉ 30 လိူၼ် 9 ပီ 2025 ဝၼ်းဢင်းၵၢၼ်း ယၢမ်းၵၢင်ၼႂ် မွၵ်ႈ 5 မူင်း ၾႃႉၽႃႇၵႂႃႇ ၾႆးမႆႈႁိူၼ်းလင်ၼိုင်ႈ ၼႂ်းဢိူင်ႇငၽႄႇၶျွင်း တီႈၼႂ်းၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်း ပဵၼ်ႁိူၼ်းဢူးဝဵင်းမၢင်လႄႈ တေႃႇမႃႇလႃႇ မီးၽၢႆႇတူၵ်းၼွင်ႁၢႆးယႃႈ။ ၽွင်းမိူဝ်ႈၾႃႉၽႃႇၼၼ်ႉ တီႈႁိူၼ်းဢမ်ႇမီးၽႂ်လႄႈ ၵူၼ်းမၢတ်ႇၸဵပ်းလူႉတၢႆဢမ်ႇမီးသေတႃႉ ၾႆးမႆႈႁိူၼ်းလူႉသုမ်းၵႂႃႇတင်းလင် ယၢပ်ႇၽိုတ်ႇတႃႇတေပူၵ်းပွင် ႁဵတ်းၶိုၼ်းႁိူၼ်း ဝႃႈၼႆၶႃႈ။ ၾူၼ်လူမ်းၼႆႉ ပတ်ႉပဝ်ႇႁႅင်း ၸဵမ်မိူဝ်ႈဝၼ်းထီႉ 29 လိူၼ် 9 ပီ 2025 ယၢမ်းၵၢင်ၶမ်ႈ ႁဵတ်းႁႂ်ႈၼူၵ်ႉႁၢင်ႈသႃႇၶမ်း ဢၼ်မီးယူႇၼႂ်းထုင်ႉၼွင်ၼၼ်ႉၵေႃႈ တေႃႇထိုင်ပေႃးလႆႈလူမ်ႉၵုၼ်ႇပင်းၵႂႃႇၼႆၶႃႈၼႃႇ။ ၵူၺ်းၵႃႈဝႃႈ မီးပီႈၼွင်ႉၵူၼ်းၼႂ်းၼွင် ၵူၼ်းၼႂ်းထုင်ႉၼွင်ႁၢႆးယႃႈ ၵူၼ်းပိုၼ်ႉတီႈၶဝ်ၵေႃႈ မႄးပူၵ်းၶိုၼ်းဢဝ်ၶႃႈၼႃႇ။ ၸိူင်ႉၼႆၶႃႈ။ ၶၢဝ်ႇၶႃႈတႄႉၵေႃႈ မၼ်းတေမီးမွၵ်ႈၼႆႉၵူၺ်းၶႃႈၼႃႇ။ ယဝ်ႉၵေႃႈ ၶႃႈတေယွၼ်းၸိမ်ပႃးဢိတ်းၼိုင်ႈၶႃႈၼေႃႈ။ မီးၶၢဝ်ႇၶိုပ်ႈၼႃႈဝဵင်းၵျွၵ်ႉမႄးထႅင်ႈဢိတ်းၼိုင်ႈ။ ဢၼ်ပဵၼ်ၶႃႈႁၢပ်ႇၵၢၼ်ၶုၼ်ၶႃႈၼႃႇ ဢသူဝ်းယႃႉဝုၼ်ႇထၢၼ်းၶဝ်ၸိူဝ်းၼၼ်ႉၶႃႈၼေႃႈ ဢၼ်ပၢႆႈၽေးဝႆႉယူႇ မီးတၢင်ႇတီႈတၢင်ႇမိူင်းတၢင်ႇလႅၼ်ၼၼ်ႉ ၺႃးၸုမ်းၶွမ်ႇသျိၼ်ႇသိုၵ်းမၢၼ်ႈၶဝ် ႁွင်ႉမိူဝ်းႁၢပ်ႇၵၢၼ်သိုၵ်းၶိုၼ်း ဝႃႈၼႆၶႃႈၼႃႇ။ ႁႂ်ႈတႄႇႁၢပ်ႇၵၢၼ် ၼႂ်းဝၼ်းထီႉ 3 လိူၼ် 10 ပီ 2025 ၼႂ်းဝၼ်းမိူဝ်ႈၽုၵ်ႈၼႆႉ ဝႃႈၼႆၶႃႈ။ ၵမ်ႈၽွင်ႈတႄႉၵေႃႈ တိုၵ်ႉၵူဝ်တိုၵ်ႉႁႄယူႇၼၼ်ႉၼႃႇၼႃႇ။ တိုၵ်ႉႁႃဝၢႆးၵႂႃႇၵူၺ်း မၢၵ်ႇဝႃႈသင်ဝႃႈ တမ်ႈပႆႇတၼ်းၽဵဝ်ႈ သမ်ႉပေႃးႁွင်ႉႁဝ်းမိူဝ်းႁဵတ်းၵၢၼ်ၼႃႇ။ မၢင်ၵမ်းၵေႃႈ ပေႃးၶႂ်ႈယွၼ်းဢွၵ်ႇၵၢၼ်ႁေၼႆၶႃႈဝႃႈၼႃႇ။ ၼႆႉပဵၼ်ၵႂၢမ်းလၢတ်ႈ ဢၼ်ၵူၼ်းႁဵတ်းၵၢၼ်လူင်ပွင်ၸိုင်ႈၶဝ်ၶႃႈၼေႃႈ ဢၼ်တူၵ်းပုၼ်ႈၽွၼ်းယူႇၼႂ်းဝဵင်းၵျွၵ်ႉမႄး ပၢႆႈၵႂႃႇမီးတၢင်ႇတီႈၼၼ်ႉ လၢတ်ႈၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ လႆႈမႃးထႅင်ႈၶၢဝ်ႇႁူဝ်ၼိုင်ႈဝႃႈ ဝဵင်းၵျွၵ်ႉမႄး တေဢၢၼ်းပိုတ်ႇၽုၺ်ႇႁူင်းႁဵၼ်း 18 လင်ၼႆၶႃႈၼႃႇ ဢၼ်မီးၼႂ်းဝဵင်းၼၼ်ႉ တေဢၢၼ်းပိုတ်ႇၽုၺ်ႇၵႂႃႇ ၼႂ်းဝူင်ႈၼႃႈ ဢၼ်တေမႃးထိုင်ၼႆႉ ဝႃႈၼႆၶႃႈ။ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ်ၵေႃႈ ႁၢင်ႈႁႅၼ်းၵူႈပႃႈၵူႈၽၢႆႇ ႁႂ်ႈၸဵဝ်းပၼ်ႇလႆႈၵၢၼ် ဢုပ်ႉပိူင်ႇၵူႈလွင်ႈလွင်ႈ ဢမ်ႇဝႃႈ ၵၢၼ်ပၢႆးပိင်ႇၺႃႇ ပၢႆးသင်ၵေႃႈလီၼၼ်ႉၶႃႈၼႃႇ။ ဢၼ်ၼႂ်းၶၢဝ်းတၢင်းပွတ်းဢွၼ်ႇၼႆႉၵေႃႈ ဢၢၼ်းပူၵ်းပွင်ၶိုၼ်းမူတ်းမူတ်း ဝႃႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇထႅင်ႈႁူဝ်ၼိုင်ႈၶႃႈ တွၼ်ႈတႃႇပီႈၼွင်ႉဝဵင်းၵျွၵ်ႉမႄးၶဝ် တႃႇတေပွၵ်ႈမိူဝ်းႁႃႉ ဢမ်ႇမိူဝ်းႁႃႉၼၼ်ႉတႄႉၵေႃႈ ထွမ်ႇတူၺ်းၶၢဝ်ႇလီလီၵွၼ်ႇၶႃႈၼႃႇ။ ယဝ်ႉၵေႃႈ ပီႈၼွင်ႉၸႃႉ ဢၼ်ပၢႆႈၽေးၵႂႃႇ ပွတ်းတွၼ်ႈလႃႈသဵဝ်ႈ သီႇပေႃႉ ဢဵၼ်းမႃးႁိူၼ်းၶိုၼ်းၼႆၶႃႈ။ ၵူၺ်းၵႃႈဝႃႈ မႃးၺႃးၸုမ်း တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး SSPP/SSA ၶဝ် ႁႄႉႁၢမ်ႈဝႆႉတီႈ ဝၢၼ်ႈမေႃႇၵိူဝ် တီႈဝဵင်းသီႇပေႃႉ ဝႃႈၼႆၶႃႈ။ ၼႆႉၵေႃႈ လႆႈၶၢဝ်ႇမႃးတီႈၶၢဝ်ႇမႄႈၶွင်မိူၼ်ၵၼ်ၼႆၶႃႈၼႃႇ။ ၸႂ်ႈတႄႉဢမ်ႇၸႂ်ႈတႄႉၼႆ တႃႇၵေႃႈၼႆႉတႄႉ ယွၼ်း သွပ်ႇထၢမ်ထိုင် ပီႈၼွင်ႉၵူၼ်းၼႂ်းပိုၼ်ႉတီႈၶဝ် ဢၼ်လႆႈႁူပ်ႉၺႃးၼၼ်ႉ မႃးတွပ်ႇပၼ်ၶႃႈၼေႃႈ။ ၶႃႈၵေႃႈ လႆႈၶၢဝ်ႇမႃး တီႈသိုဝ်ႇၶၢဝ်ႇၶဝ်တႅမ်ႈမႃးၼင်ႇၼႆလႄႈ ၶႃႈမႃးလၢတ်ႈၼႄၵူၺ်းၶႃႈၼႃႇ။ ပိူင်ပဵၼ်မၼ်းတႄႉတႄႉၼႆႉ လွင်ႈလွတ်ႈၽေးတူဝ်ၵဝ်ႇ လွင်ႈယႂ်ႇသေပိူၼ်ႈၶႃႈ။ ဢၼ်ၼႆႉၵေႃႈ ယွၼ်းၾၢၵ်ႇပၼ်ထိုင်ထႅင်ႈၶေႃႈၼိုင်ႈၶႃႈၼႃႇ။ ၸိူင်ႉႁိုဝ်ၵေႃႈလီၶႃႈၼေႃႈ။ ၼႆႁဝ်းၽူႈပၢႆႈမႃးၶၢဝ်းတၢင်းတၢၼ်ႇၼႆႉ ႁႂ်ႈမၼ်း